ပေႃးသူလုၵ်ႉၽိုၼ်ႉႁဝ်း ပေႃးသူတိုၵ်းႁဝ်း ႁဝ်းတေဢဝ်လွင်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ မၢင်ႇသူဢႃႈ၊ ဢဝ်လွင်ႈယႃႈမႃႉယႃႈမဝ်းၵမ်ၼႆႉ မၢင်ႇသူဢႃႈ။ မၢၼ်ႈၼႆႉ မၼ်းႁူႉၸႂ်ၶႃႈလႄႈၼႃႇ၊ မၼ်းဢဝ်ၶိူင်ႈမိၼ်ၼႆႉ မိၼ်ၼိူဝ်ၵၢင်ႁၢဝ်ၼႆႉ မၼ်းႁၼ်သူၼ်ယႃႈၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇပဵၼ်လႆႈၶႃႈ။ မၼ်းႁၼ်ႁူင်းယႃႈၼႂ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇပဵၼ်လႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပိူၼ်ႈႁူႉတၢင်းၽိတ်းမၼ်းမူတ်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ မၼ်းၵေႃႈၵႃႈလႆႈ ပဝ်ႇပဝ်ႇသူတ်းသူတ်းဢႃႈ ၸွမ်းငဝ်းလၢႆးမၼ်းၵေႃႈၼႃႇ ႁႂ်ႈပေႃးလုၵ်ႉၽိုၼ်ႉ တေႃႇသူႈ ၵႅတ်ႇၶႄဝႃႈၼၼ် ထၢင်ႇလႆႈ ႁဝ်းတေဢမ်ႇလႆႈႁၼ်ၼေႃႈ ၼႃႇ။ ဢၼ်ၼၼ်ႉတႄႉ သင်ဝႃႈ ပဵၼ်တႆးႁဝ်း ၵူၼ်းမိူင်းၼႃႇ မီးတီႈပိုင်ႈဝႃႈ ႁွင်ႉတပ်ႉသိုၵ်း RCSS မိူဝ်းၼႆ မိူဝ်ႈၼၼ်ႉတႄႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တေလုၵ်ႉၶိုၼ်ႈတိုၵ်း RCSS ၼႃႇ။ သင်ၸိူဝ်ႉဝႃႈ ပႃႇတီႇ RCSS ၵႂႃႇ တွၼ်ႈဝၼ်းၼႆႉ RCSS ၵေႃႈ မၼ်းမီးႁႅင်းတႃႇတေၵႂႃႇၶွင်ၶဝ်ၼႃႇ၊ မၼ်းမီးႁႅင်းတႃႇတေ ပေႃးမၼ်းႁၵ်ႉသႃလႆႈ မိူင်းပၼ်ႇမိူင်းၼၢႆး ပေႃးမၼ်းႁၵ်ႉသႃလႆႈ တင်းပွတ်းသၢႆၵႃလိ ပွတ်းၶူဝ်လမ် ပွတ်းၼမ်ႉၸၢင် ပေႃးႁၵ်ႉသႃလႆႈၸိူင်ႉၼႆၵေႃႈ ၶႅၼ်းၼႃႇယဝ်ႉ ပႃႇတီႇမႂ်ႇ ၶွင်ႇသီႇၶိုၼ်းၸိုင်ႈတႆးၵေႃႈၼႃႇ တႃႇတေၵႂႃႇတၢင်းႁွင်ႇၼႆႉ ဢမ်ႇၸၢင်ႈယဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး တိုၵ်ႉဢဝ်တၢင်းၽိတ်းမႃးတူၺ်းမၼ်းၸိူင်ႉၼႆတႄႉ မၼ်းႁတ်းၵႅတ်ႇၶႄပၼ်တႃႇတႆးၶႃႈ။ သင်ဝႃႈ ပိူၼ်ႈမႃးၶုတ်းၶမ်းၼႂ်းၼႃႈတီႈမၼ်းၵေႃႈ မၼ်းတေၵႂႃႇလူင်းတိုၼ်းလၢင်း ၶုတ်းၸွမ်းပိူၼ်ႈၵူၺ်း။ ပိူၼ်ႈမႃးၶုတ်းထၢၼ်ႇႁိၼ်ၼႂ်းၼႃႈတီႈမၼ်းၼႆၵေႃႈ မၼ်းၵႂႃႇႁူမ်ႈတိုၼ်းလၢင်းမၼ်းၼႆ ၶုတ်းထၢၼ်ႇႁိၼ်ၵူၺ်း။ ထၢမ်ဝႃႈ ႁႂ်ႈပိူၼ်ႈၵႂႃႇၸုၵ်းယူႇၽၢႆႇၵူၼ်းမိူင်း ဢၼ်ထုၵ်ႇပေႃႉ ဢၼ်ထုၵ်ႇႁႅမ် ဢၼ်လုၵ်ႉၶိုၼ်ႈမႃးၼႄၵၢင်ၸႂ်သၢၼ်ၶတ်း တေႃႇၵူၼ်းဢမ်ႇၸွမ်းပိူင်တြႃး လုၵ်ႉၶိုၼ်ႈမႃးၼႄၵၢင်ၸႂ်သၢၼ်ၶတ်းတေႃႇ ၸုမ်းယိပ်းၵွင်ႈၵၢင်ႇၼႆႉ ၵူၼ်းမိူင်းလုၵ်ႉၶိုၼ်ႈၵေႃႈ ၵူၼ်းမိူင်းတေၺႃးၵိၼ်ၵူၺ်း။ တၢင်းၼႃႈၼႆႉ ၵူၼ်းမိူင်းႁဝ်းၶႃႈ တႃႇတေႁတ်းလုၵ်ႉၼႆႉ ယၢပ်ႇဢႃႈၼႃႇ။ ဢၼ်ၼႆႉ ပိူၼ်ႈတေပေႃႉႁႂ်ႈလၢပ်ႇတၢပ်ႇႁႂ်ႈၵူဝ်ၼေႃႈ ႁဝ်းဝႃႈ ထိုဝ်ၶေႃးၵႆႇပၼ်ႁႂ်ႈလိင်းတူၺ်းၼႆႉ မိူဝ်ႈလဵဝ်ၼႆႉ ပီႈၼွင်ႉဝၢၼ်ႈၸႄႈၶဝ် ၺႃးၵႂႃႇယဝ်ႉၼေႃႈ။ ၵမ်းၼႆႉ ဢၼ်ပဵၼ်တူင်ႇဝူင်းၵူၼ်းတႆးၵေႃႈ ဢွၵ်ႇမႃးသၢၼ်ၶတ်းဢႃႈ မၼ်းမီးလိၵ်ႈၵူၺ်းၶႃႈလႄႈ ႁဵတ်းလိၵ်ႈဢွၵ်ႇမႃးသၢၼ်ၶတ်းဢႃႈ ပွႆႇၶၢဝ်ႇ ဢွၵ်ႇမႃးသၢၼ်ၶတ်းဢႃႈၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ၵမ်းလိုၼ်းသုတ်းမႃးၼႆႉ တေႃႇႁႂ်ႈသၢၼ်ၶတ်းဢၼ်ၼိုင်ႈၵေႃႈယဝ်ႉ ႁဝ်းမွၵ်ႈႁဵတ်းလိၵ်ႈသၢၼ်ၶတ်းၵၼ်ၼႆႉ ပေႃးဝႃႈၵူၼ်းမိူင်းၼႂ်းပိုၼ်ႉတီႈ ဝႃႈသိုၵ်းၸုမ်းလႂ်ၶဝ်ႈမႃးၵုမ်းၵမ်ဢဝ်ၼႆႉ ပေႃးဝႃႈၵူၼ်းမိူင်းဢမ်ႇပေႃးၸႂ် ၵူၼ်းမိူင်းလုၵ်ႉၶိုၼ်ႈၼႆ သၢၼ်ၶတ်းၼႆႉ ၵူၼ်းမိူင်းတေၺႃးၵိၼ်ၼႆလႄႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းၵေႃႈတေဢမ်ႇႁတ်း တေလႆႈၵူမ်ႈႁူဝ်တေႃႇၶဝ်။ ဢၼ်ၼၼ်ႉတႄႉ ပဵၼ်ဢၼ်ပဵၼ်ၽေးလူင်တွၼ်ႈတႃႇ ၵူၼ်းမိူင်းတႆးႁဝ်းၶႃႈတႄႉတႄႉၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ႁဝ်းတေႁဵတ်းႁိုဝ် ဢၼ်ဝႃႈတႆးႁဝ်းၶႃႈၼႆႉ ပေႃးဝႃႈမၼ်းႁူႉဝႃႈ ႁဝ်းဝႃႈမၼ်းၽိတ်းၼႆ ႁဝ်းဢမ်ႇႁတ်းလၢတ်ႈလွင်ႈၽိတ်းမၼ်းၼႆ။ ပေႃးမၼ်းၽိတ်းယဝ်ႉၼႆ မိူဝ်ႈယုၵ်ႉလႅင်းမႃးၼႆႉ ၵႂႃႇၽဵဝ်ႈယႃႈ ၵေႃႈမၼ်းလၢတ်ႈဝႃႈမၼ်းၽဵဝ်ႈယႃႈ၊ မၼ်းၵႂႃႇၽဵဝ်ႈၵႅင်ႉၶေႃးသဵၼ်ႇတိူဝ်ႇ မၼ်းလႆႈလၢတ်ႈဝႃႈ မၼ်းပဵၼ်ၸုမ်းလႂ် ပဵၼ်ၸဝ်ႈၶွင်မၼ်း။ ပေႃးဝႃႈမၼ်း ယွၼ်ႉဝႃႈ လပ်ႉလင်ၼႆႉ မၼ်းတိုၼ်းမီးၶႃႈ။ ပေႃးဝႃႈ သူဢမ်ႇဢဝ်ငိုၼ်းမႃးပၼ်ႁဝ်း ၵႃႈၼၼ်ႉၵႃႈၼႆႉၼႆ ႁဝ်းတေဢဝ်လွင်ႈၵႅင်ႉၶေႃးသဵၼ်ႇတိူဝ်ႇၼႆႉ ပူဝ်ႉပၼ်သူဢႃႈ၊ ႁဝ်းတေလၢတ်ႈဝႃႈ ပဵၼ်ၶွင်သူဢႃႈ။ ၵေႃႉၼိုင်ႈၵေႃႈ ၵႃႈတေလႆႈႁႃငိုၼ်းၼႆႉ မႃးသၢၵ်ႈပၼ်သိုၵ်းမၢၼ်ႈၼႃႇ။ ၵမ်းလႅၼ်ႈၵႂႃႇတီႈၶူဝ်လမ်ၼႆႉ ၼၼ်ႉၵေႃႈ လႅၼ်ႈၵႂႃႇမိူင်းသူႈၼႆႉ ၼၼ်ႉၵေႃႈ လႅၼ်ႈၵႂႃႇမိူင်းၼွင်ၼႆႉ တေလႅၼ်ႈႁႃသိုၵ်းမၢၼ်ႈၼႃႇၶႃႈၼႃႇ။ ယွၼ်ႉပိူဝ်ႈ ယွၼ်ႉပိူဝ်ႈသိုၵ်းမၢၼ်ႈႁူႉတၢင်းၽိတ်းမၼ်းၶႃႈ။ သိုၵ်းမၢၼ်ႈၼႆႉ ပေႃးမၼ်းၵမ်တၢင်းၽိတ်းပိူၼ်ႈလႆႈၼႆ မၼ်းတေဢမ်ႇ မၼ်းပႆႇပိုၼ်ဢွၵ်ႇၼႃႇ၊ မၼ်းတေဢမ်ႇပႆႇပိုၼ်ၽၢဝ်ႇဢွၵ်ႇ။ ပေႃးဝႃႈၵေႃႉၼၼ်ႉ ဢၼ်မၼ်းၵမ်တၢင်းၽိတ်းဝႆႉယဝ်ႉၼၼ်ႉ ၶိုၼ်းၽွမ်ႉတႃႇတေတေႃႇသူႈမၼ်းၼႆ မိူဝ်ႈၼၼ်ႉတႄႉ မၼ်းတေပိုၼ်ၽၢဝ်ႇဢႃႈ မၢၼ်ႈၼႃႇ ၼႃႇ၊ မၼ်းတေပိုၼ်ဢွၵ်ႇဝႃႈ ၸုမ်းၼႆႉပဵၼ်ၸုမ်းၵေႃႇၵၢၼ်ႁၢႆႉဢေႃႈ၊ ၸုမ်းၼႆႉပဵၼ်ၸုမ်းၵႃႉယႃႈဢေႃႈ၊ ၸုမ်းၼႆႉပဵၼ်ၸုမ်းလဵင်ႉဝႆႉၶႄႇၵျႃးၽႅၼ်ႉဢေႃႈ။ မၢၼ်ႈၼႆႉ တေၸႂ်ႉလွၵ်းလၢႆးၼႆႉၶႃႈ။ တူၺ်းၶႃႈလႄႈ ႁဝ်းၶႃႈမႃးတူၺ်း DKBA တင်း BGF ၼႆႉ မိူဝ်ႈမွင် မိူဝ်ႈၽွင်းဢၼ်ယၢင်းၶဝ်ၵူႈၸုမ်းၸုမ်း ႁူမ်ႈၼႂ်းတိုၵ်းသိုၵ်းမၢၼ်ႈၼၼ်ႉ ၵမ်းၼႆႉ မၢၼ်ႈဝႃႈႁိုဝ်၊ မၢၼ်ႈလၢတ်ႈဝႃႈ BGF DKBA ပေႃးဝႃႈသူတိုၵ်းႁဝ်း ႁဝ်းတေမၢင်ႇဝႆႉမူတ်းဢႃႈ ပိုၼ်ႉတီႈတီႈသူယူႇၼႆႉ ႁဝ်းတေဢဝ်ၶိူင်ႈမိၼ်ၼႆႉ ယိုဝ်းသႂ်ႇမူတ်းဢႃႈ။ ဢမ်ႇဝႃႈတေပဵၼ်သူၺ်ႇၵူဝ်ႉၵူႇႁႃႉ မျႃႉဝတီႇႁႃႉ သိုၵ်းမၢၼ်ႈတေဢဝ်ၶိူင်ႈမိၼ်မၢင်ႇၼႆ သိုၵ်းမၢၼ်ႈလွၵ်ႇဝႆႉၶႃႈ။ ၵမ်းၼႆႉ ပေႃးဝႃႈသိုၵ်းမၢၼ်ႈလွၵ်ႇပုပ်ႉၼႆ DKBA ၵျွၵ်ႉဢွၵ်ႇ BGF ၵျွၵ်ႉဢွၵ်ႇ ၵျွၵ်ႉဢွၵ်ႇတီႈ ၵျွၵ်ႉဢွၵ်ႇပႅတ်ႈ ၶႅၼ်ႇယူႇၶဝ်မိူဝ်ႈၸဝ်ႉၼႆႉ ယၢင်းၶဝ်ၼႆႉ ၶဝ်မႃးႁူမ်ႈမူတ်းယဝ်ႉၶႃႈၼေႃႈ။ ယၢင်းၶဝ်ၼႆႉ ၶဝ်မႃးႁူမ်ႈမူတ်းယဝ်ႉၵမ်းဢႃႈ။ ၵမ်းၼႆႉ ပေႃးဝႃႈမၢၼ်ႈၼႆႉ ဢဝ်လွင်ႈၼႆႉမႃးတေႃႇလွင်ႈၼႆ မၢၼ်ႈၼႆႉ ၵမ်တၢင်းၽိတ်းဝႆႉၸဝ်ႈၶီႈတူႇၶႃႈလူး၊ မၢၼ်ႈၼႆႉ ၵမ်တၢင်းၽိတ်းဝႆႉ DKBA ၶႃႈ။ ၵမ်းၼႆႉ ပေႃးဝႃႈမၼ်းပၢၵ်ႈပႅတ်ႈလႆႈ ၶႅၼ်ႇယူႇၶဝ် KNLA ၶဝ် ပၢၵ်ႈလႆႈ ၵေႃႉထူလေးၶဝ်ၼႆႉ တီႈ KNDO ၶဝ်ၼႆႉ ပေႃးမၢၼ်ႈပၢၵ်ႈလႆႈၼၼ်ႉ ပုပ်ႉဝႃႈၼႆ ႁဵတ်းႁႂ်ႈယၢင်းတေႃႇယၢင်းၵၼ်တႅၵ်ႇၵၼ်ၼေႃႈ၊ ပေႃးယၢင်းတေႃႇယၢင်းတႅၵ်ႇၵၼ်ၼေႃႈၼႆ မိူဝ်ႈလဵဝ်ၼႆႉ ၼႂ်းမျႃႉဝတီႇၼႆႉ မၼ်းတေၵိုတ်း BGF လႄႈတင်း DKBA။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၶိုၼ်းလိုပ်ႈပႅတ်ႈ BGF ၶိုၼ်းလိုပ်ႈပႅတ်ႈ DKBA။ ၵမ်းၼႆႉ ပေႃးသိုၵ်းမၢၼ်ႈလိုပ်ႈပႅတ်ႈ DKBA လိုပ်ႈပႅတ်ႈ BGF ၼႆၼႆႉ ထၢမ်ဝႃႈ ၸွင်ႇယၢင်းၶႅၼ်ႇယူႇ ၶဝ်တေမႃးၸွႆႈႁႃႉ၊ ယၢင်းၶႅၼ်ႇဢႆႈ ၶဝ်တေမႃးၸွႆႈႁႃႉၼႆ ၶဝ်တေမႃးၸွႆႈယဝ်ႉမႃး။ မိူဝ်ႈယၢမ်းႁူမ်ႈၵၼ်မႃးၵေႃႈႁူမ်ႈဢႃႈ၊ မိူဝ်ႈယၢမ်းၸွႆႈၵေႃႈၸွႆႈဢႃႈ၊ သူႁၵ်းလင်ႁဝ်းၼႆ။ ၵမ်းၼႆႉ ယၢင်းၽၢႆႇၶႅၼ်ႇယူႇၵေႃႈ ပွႆႇႁႂ်ႈသိုၵ်းမၢၼ်ႈၼႆႉ ထုပ်ႉ BGF။ ၵမ်းၼႆႉ ဝႃႈ BGF ၵေႃႈ လႅပ်ႈတေဢမ်ႇမီးၽႂ်မႃးၸွႆႈမၼ်းယဝ်ႉၼႆ မၼ်းၵေႃႈတေၶိုၼ်းၵူမ်ႈႁူဝ်တေႃႇသိုၵ်းမၢၼ်ႈၼႆ တေၶိုၼ်းပဵၼ်တိၼ်ပဵၼ်မိုဝ်းၶွင်တွၼ်ႈတႃႇသိုၵ်းမၢၼ်ႈၶိုၼ်းၼႆၶႃႈ။ ယွၼ်ႉဝႃႈ မၼ်းမီးတၢင်းၽိတ်းဝႆႉတၢင်းၼႂ်းမၼ်းၶႃႈၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၵေႃႈ ၸၢင်ႈၵႂႃႇလွၵ်းလၢႆးယၢင်း KNU ၸၢင်ႈၵႂႃႇလွၵ်းလၢႆးယၢင်း DKBA လႄႈ BGF ၼေႃႈ၊ ၸၢင်ႈၵႂႃႇလွၵ်းလၢႆးၼႃႇ ယွၼ်ႉပိူဝ်ႈမၢၼ်ႈၵမ်ဝႆႉတၢင်းၽိတ်းၸိူင်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ ပႆႇၸၢင်ႈၵႂႃႇမၢင်ႇ RCSS ပႆႇၸၢင်ႈတၢင်းၽိတ်းသင်မၢင်ႇမၼ်း။ ၵမ်းၼႆႉ RCSS ၼႆႉ လွင်ႈယႃႈမဝ်းၵမ် မၼ်းၵေႃႈသမ်ႉၸွႆႈၽဵဝ်ႈ လႅင်းလွင်ႈၵွင်ႉၵႅင်ႉၶေႃးသဵၼ်ႇတိူဝ်ႇ မၼ်းၵေႃႈသမ်ႉပၼ်ယူႇၼႂ်းပိုၼ်ႉတီႈမၼ်းတႄႉတႄႉၼေႃႈ။ မၢင်ပိုၼ်ႉတီႈလႄႈ တေမီးၵေႃႈပဵၼ်လႆႈၼေႃႈ။ ၵူၺ်းၵႃႈဝႃႈ ႁႂ်ႈပေႃးလႆႈဢၶႂၢင်ႉယူႇၼၼ်ႉ မီး။ ပွတ်းၸၢၼ်းလၢႆလၢႆတီႈၶႃႈၼေႃႈ။ ထႆးၼႆႉ ႁႃလွၵ်းလၢႆး တႃႇတေပိၵ်ႉသဵၼ်ႈတၢင်းၶိုၼ်ႈလွႆတႆးလႅင်းၼႆႉ တႃႇႁႃပိၵ်ႉသဵၼ်ႈတၢင်း ၵႂႃႇတၢင်းၵွင်းမိူင်းၼႆႉ ပေႃးပိၵ်ႉသဵၼ်ႈတၢင်းဢွၵ်ႇတၢင်းၵွင်းမိူင်း ဢမ်ႇၸၢင်ႈမိူဝ်းၶႃႈလႄႈ ႁူဝ်မိူင်းၼႃႇ။ တၢင်းႁူဝ်မိူင်းမၢၼ်ႈပိၵ်ႉ တၢင်းၼႆႉထႆးပိၵ်ႉၼႆ ၶၢၼ်ၸႂ်ၶႃႈၼႃႇ တႆးႁဝ်း။ ၸင်ႇလႆႈဝႃႈ RCSS ၼၼ်ႉ မၼ်းၵူဝ်ပိူၼ်ႈၸႂ်ႈၼႃႇ ၵူၺ်းၵႃႈဝႃႈ မၼ်းတေလႆႈတူၺ်းဝႃႈ ၽၢႆႇမၢၼ်ႈပဵၼ်ၸိူင်ႉႁိုဝ် မၢၼ်ႈတေပွႆႇၽႂ်မႃးမၢင်ႇမၼ်း။ ၵမ်းၼႆႉ တၢင်းလင် ဢမ်ႇၸိူင်ႉဢၼ်ထႆးၼႆႉ တေမိပ်ႇမၼ်းၸိူင်ႉႁိုဝ် RCSS မၼ်းတေလႆႈတူၺ်းငဝ်းလၢႆးလၢႆၽၢႆႇၶႃႈၼေႃႈ။ မိူၼ်ၸိူင်ႉပႃႇတီႇမႂ်ႇသုင်ၸိုင်ႈတႆးလႄႈ ပေႃးမၼ်းတိုၵ်းၼႆ မၼ်းပေႃးလႆႈဝူၼ်ႉၼမ်ၵႃႈႁိုဝ်ၼႃႇ မၼ်းတေလႆႈဝူၼ်ႉ ၸွင်ႇတေမီးၽႂ်မႃးၸွႆႈမၼ်း ပေႃးဢမ်ႇလႆႈမီးၽႂ်မႃးၸွႆႈ မၼ်းၵေႃႈဢမ်ႇတိုၵ်းမွၵ်ႈၵႃႈၼၼ်ႉၵူၺ်းၼႃႇ။ မိူၼ်ၸိူင်ႉပႃႇတီႇမႂ်ႇသုင်ၸိုင်ႈတႆးၶႃႈၼေႃႈ မၼ်းတေၸိူင်ႉၼၼ်။ မိူၼ်ၸိူင်ႉမိူင်းတႆးပွတ်းႁွင်ႇ ပိူၼ်ႈမၢင်ႇဝႃႈ မိူင်းႁဝ်းၼႆႉ လွၵ်းယွႆႈၵွႆမူတ်းလႄႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇလႆႈသူၼ်ၸႂ်သင်သေမဵဝ်းၶႃႈလႄႈဝႃႈ ၼမ်ႉၶမ်းပိူၼ်ႈယိုတ်းၵႂႃႇဝႃႈ ၼမ်ႉတူႈပိူၼ်ႈယိုတ်းၵႂႃႇဝႃႈ သီႇပေႃႉပိူၼ်ႈယိုတ်းၵႂႃႇဝႃႈ ၵျွၵ်ႉမႄးပိူၼ်ႈယိုတ်းၵႂႃႇဝႃႈ ၵိုတ်းမိူင်းယႂ်ႇၼၼ်ႉၼႃႇၼေႃႈ တီႈပိူၼ်ႈပႆယိုတ်းၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းပဵၼ်ဢၼ်လွၵ်းလၢႆးတီႈတႆးႁဝ်းၶႃႈၼႃႇၼႆႉ မၼ်းသုမ်းၼႆႉ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ယွၼ်ႉပိူဝ်ႈသင်လႄႈ မၼ်းၵူဝ်ဢူၺ်းလီမၼ်းၼၼ်ႉ။ ပေႃး RCSS တႄႉ မၼ်းၵူဝ်ယွၼ်ႉဝႃႈ မၼ်းပဵၼ်တႆးတေႃႇတႆးၵၼ်ၼႃႇ။ ပေႃးမၼ်းမီးၽႂ်မႃးၸွႆႈ RCSS ၶႃႈလူး မၼ်းႁတ်းမၢင်ႇလႆႈတဵမ်တီႈဢႃႈ။ သင်ဝႃႈ မၢၼ်ႈၸုမ်းတေႃႇၸုမ်းၼႆႉ ထၢမ်မၼ်းတေပေႉ RCSS မၼ်းပေႉၵေႃႈ ၵူၺ်းၵႃႈဝႃႈ မၼ်းတေသုမ်းတင်းသွင်ၽၢႆႇၼႃႇ။ ၵူၺ်းၵႃႈဝႃႈ ပေႃးမၢင်ႇပႃႇတီႇမႂ်ႇသုင်ၸိုင်ႈတႆးၼႆႉ ပေႃးမီးပႃႇတီႇမႂ်ႇသုင်ၸိုင်ႈတႆး တၢင်ႇၸုမ်းဢၼ်တေၶဝ်ႈၵႂႃႇႁိမ်ၼႃႈတီႈၼႆႉ တၢင်ႇၸုမ်းဢၼ်တေမႃးဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉႁဝ်းၼႆႉၼႃႇ ပေႃးမီးပႃႇတီႇမႂ်ႇသုင်ၸိုင်ႈတႆး ႁူမ်ႇလူမ်ႈဝႆႉ မီးပႃႇတီႇမႂ်ႇသုင်ၸိုင်ႈတႆး ၵႅတ်ႇၶႄဝႆႉ ၸွင်ႇၸုမ်းတၢင်ႇၸုမ်းတၢင်ႇၶိူဝ်းတၢင်ႇၸိူဝ်းၸိူဝ်းၼၼ်ႉ တေမႃးဢဝ်လႆႈ ဢမ်ႇဢဝ်လႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ပေႃးတိုၵ်းပႅတ်ႈ RCSS ၼႆ ၶႂ်ႈလႆႈသင်ၵေႃႈဢဝ်လႃႈ၊ ၶႂ်ႈၶုတ်းၶမ်းမႃးၶုတ်းလႆႈ၊ ၶႂ်ႈလႆႈထၢၼ်ႇႁိၼ်ထၢၼ်ႇ ဢဝ်လႆႈၼႃႇ။ ၵမ်းၼႆႉ ပေႃးမီး RCSS ၼႆ RCSS ပႆႇဝႃႈသင်သေတႃႉၵေႃႈ ၵူၼ်းမိူင်းၼႆႉ ၵႂႃႇသၢၼ်ၶတ်းၵေႃႈ ပဵၼ်လႆႈ။ ပေႃးၵူၼ်းမိူင်းၵႂႃႇသၢၼ်ၶတ်းၼႆ ပေႃး RCSS ဢမ်ႇၸွႆႈ ၵူၼ်းမိူင်းၵေႃႈတေၼႄး RCSS၊ RCSS ၵေႃႈမီးတၢင်းလိူၵ်ႈ ၵႂႃႇလႆႈၸွႆႈၵူၼ်းမိူင်းၶႃႈ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆး မၼ်းၼမ်ပိူင်ႈၸိူင်ႉႁိုဝ်လႃႇၼႆ ပႃႇတီႇမႂ်ႇသုင်ၸိုင်ႈတႆး ပေႃးဝႃႈ ပိူၼ်ႈမႃးဢဝ်ၼႂ်းၼႃႈလိၼ်မၼ်း ဢဝ်ၶူဝ်းၶွင် ဢဝ်ၶုတ်းၶမ်းႁဝ်းၼႆၵၼ်ၼႃႇ ပၼ်ဢမ်ႇပဵၼ် သူတေပၼ်ႁဝ်းလူင်းတိုၼ်းလၢင်းၸွမ်းၵႃႈႁိုဝ်ၼႃႇ။ ပိူၼ်ႈမႃးၶုတ်းထၢၼ်ႇႁိၼ် ဢဝ်ၵႂႃႇလႄႈ ႁဝ်းၵေႃႈလႆႈၵိၼ်ၸွမ်းၵႃႈႁိုဝ်။ မၼ်းဝူၼ်ႉၸိူင်ႉၼႆၵၼ်ၼႃႇ ပႃႇတီႇမႂ်ႇသုင်ၸိုင်ႈတႆး ဝူၼ်ႉလၢႆးၼႆၶႃႈလႄႈ။ မၼ်းလႆႈဝူၼ်ႉဝႃႈ ၶိုၼ်းၵူၼ်းမိူင်းတႆး ယွၵ်းယွႆးၵႂႃႇလၢႆလင်ဢဝ် ဝဵင်းႁဝ်းပိူၼ်ႈယိုတ်းၵႂႃႇလၢႆဝဵင်းဢဝ် ဝၢၼ်ႈႁဝ်းပၢႆႈၵႂႃႇလၢႆဝၢၼ်ႈဢဝ် ၵူၼ်းမိူင်းႁဝ်းသုမ်းၵႂႃႇၵႃႈႁိုဝ်ၼႆ ပႃႇတီႇမႂ်ႇသုင်ၸိုင်ႈတႆး မၼ်းလႆႈဝူၼ်ႉတီႈၼႆႈၼႃႇ။ မၼ်းဝူၼ်ႉဝႃႈတီႈႁိုဝ် ၵူၼ်းလူင်ၵေႃႈတေယူႇလွတ်ႈၼႃႇ။ မိူၼ်ၸိူင်ႉၼင်ႇ ဢၼ်တေတူဝ်တူင်ႉၼိုင်ၼႂ်းၵၢၼ်သိုၵ်းတီႈတႄႉၼႆႉ မၼ်းတေမီးယူႇ ၵျေႃႇလႃႉ သႅင်ဝႃႉ သႅင်ၾႃႉ ၸွမ်မိူင်း မိူၼ်ၸိူင်ႉၶိူဝ်းတႆးၶဝ်ၸိူဝ်းၼႆႉတႄႉ မၼ်းပဵၼ် မိူၼ်ၸိူင်ႉၸဝ်ႈၶိူဝ်းတႆးၶဝ် ၸဝ်ႈသူႉၶဝ်ၸိူဝ်းၼႆႉတႄႉ မၼ်းပဵၼ်တွၼ်ႈတႃႇ ပဵၼ်တူဝ်လႅၼ်ႈတၢင်းၵၢၼ်မိူင်း ဢၢႆႈလႅၼ်ႈၸိူင်ႉႁိုဝ်လႃႇၼႆ မၢၼ်ႈႁွင်ႉဢုပ်ႇတီႈလႂ်ၵႂႃႇတီႈၼၼ်ႈ ၶဝ်ၸိူဝ်းၼႆႉတႄႉ မိူၼ်ၸိူင်ႉၸဝ်ႈၶိူဝ်းတႆးၶဝ်ၼေႃႈ မိူၼ်ၸိူင်ႉၸဝ်ႈၶီႇမိၼ်ႇၶဝ်ၸိူဝ်းၼႆႉၶႃႈၼႃႇ ၶဝ်ၸိူဝ်းၼႆႉတႄႉ မၼ်းပဵၼ် ၶဝ်ၸိူဝ်းၼႆႉတႄႉ ပဵၼ်တႆးတႄႉတႄႉၼႃႇ ၸဝ်ႈသူႉၶဝ် ၸဝ်ႈသူႉၶဝ် ၵမ်းၼႆႉ ၸဝ်ႈသီႇႁႃႉၶဝ်ၼေႃႈ ၸဝ်ႈၶိူဝ်းတႆးၶဝ်ၼေႃႈ တီႈဝႃႈဢမ်ႇၸႂ်ႈတႆး ပဵၼ်ၶိူဝ်းတႆးၶႃႈၼႃႇ ၸိုင်ဢႃႈၼႃႇ ၶဝ်ၸိူဝ်းၼႆႉတႄႉ ပဵၼ်တႆးၸႅတ်ႈၸႅတ်ႈဢႃႈၼႃႇ ၶဝ်ၸိူဝ်းၼႆႉတႄႉ ၶႂ်ႈႁဵတ်းၵၢၼ်တႆးတႄႉဢႃႈ ၵူၺ်းၵႃႈ ဢၼ်ပိူၼ်ႈယိပ်းသိုၵ်းႁေ ၼပ်ႉႁူဝ်ႁဵင်မႃးၼႆႉ မိူၼ်ၸိူင်ႉၵျေႃႇလႃႉဝႃႈ သႅင်ဝႃႉဝႃႈ ၸွမ်မိူင်းဝႃႈ သႅင်ၾႃႉဝႃႈ ၶဝ်ၸိူဝ်းၼႆႉ ယိပ်းသိုၵ်းႁူဝ်ႁဵင်လၢႆလၢႆၶႃႈလူးၼႃႇ ၶဝ်ၸိူဝ်းၼႆႉ ပဵၼ်တူဝ်လႅၼ်ႈၵၢၼ်မိူင်းၵူၺ်း မၢၼ်ႈႁွင်ႉမႃးတီႈလႂ်ၵႂႃႇတီႈၼၼ်ႈ တႆးလူဝ်ႇဢုပ်ႇၵၼ်တီႈလႂ်ၼႆ တေပဵၼ်ၸဝ်ႈသူႉၶဝ်ၸိူဝ်းၼႆႉၵူၺ်းၼႃႇ။ ယွၼ်ႉပိူဝ်ႈၼႃႇ ၼႃႈတီႈပုၼ်ႈၽွၼ်းၶဝ်ၼၼ်ႉ မၼ်းၸႂ်ႈၼႃႈတီႈယိပ်းသိုၵ်း ၵူၺ်းၵႃႈ ဢၼ်ယိပ်းသိုၵ်းၼၼ်ႉသမ်ႉ ဢမ်ႇႁဵတ်းၵၢၼ်တႃႇတႆးၼႃႇ ၼႂ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ယိပ်းသိုၵ်းၼၼ်ႉ ဢမ်ႇႁဵတ်းၵၢၼ်တႃႇတႆး ၵမ်းၼႆႉ ဢၼ်လႆႈႁဵတ်းသိုၵ်းၼႆႉၵေႃႈ ၵႂႃႇႁဵတ်း ႁဵတ်းၵၢၼ်တႃႇတႆး ၵူၺ်းၵႃႈ မၼ်းမီးဢႃႇၼႃႇၼႃႇ မိူၼ်ၸိူင်ႉၼင်ႇ ၸွမ်မိူင်းၼႆႉ ယိပ်းတင်းသိုၵ်း ယဝ်ႉၵေႃႈ ယိပ်းတင်းငိုၼ်း ၵၢၼ်ပၢႆးမၢၵ်ႈမီး ပေႃးၸိူင်ႉၼၼ်ၼႆ ဢႃႇၼႃႇမၼ်းၵိုမ်းၼႃႇ ပေႃးသူဢမ်ႇႁဵတ်းၸွမ်းၵေႃႈ ၵေႃႈထွၼ်တူဝ် သိုၵ်းၵေႃႈမီးၵႃႈၼႆႉ ၵေႃႈၵႂႃႇႁူမ်ႈမိူၼ်လႆႈဢႃႈ ၵမ်းၼႆႉ ပေႃးဝႃႈ ႁဵတ်းၸွမ်းမၼ်းလႆႈၵမ်းၼႆႉ ယွၼ်ႉဝႃႈ သိုၵ်းၵေႃႈယိပ်း ငိုၼ်းၵေႃႈမီးၶႃႈၼႃႇ တႄႇဝႃႈ ၸဝ်ႈသူႉၶဝ်ၸိူဝ်းၼႆႉ ၵေႃႈလႆႈၵိၼ်ၸွမ်းမၢၵ်ႇထႅဝ် မၢၵ်ႇပၢႆ ၵေႃႈလႆႈလႅၼ်ႈၸွမ်းပိူၼ်ႈၼၼ်ႉၼႃႇ မိူၼ်ၸိူင်ႉၸဝ်ႈသူႉၶဝ်ၸိူဝ်းၼႆႉတႄႉ ၵမ်းမႃးလႅၼ်ႈႁႃၸဝ်ႈတႃႇဢူး ၵမ်းလႅၼ်ႈႁႃၸဝ်ႈယွတ်ႈသိုၵ်းၼႆႉ ပိူၼ်ႈၸႂ်ႉၵႂႃႇၵၼ်လႄႈ ၼႃႇ ပိူၼ်ႈၸႂ်ႉၵႂႃႇ ဢုပ်ႇထူပ်းပႆၼႆၼႃႇ ၵူၺ်းၵႃႈဝႃႈ ပေႃးတေၵႂႃႇဢုပ်ႇၵၼ်ၼၼ်ႉ တူၵ်းလူင်းၵၼ် တေႁူမ်ႈမိုဝ်းၵၼ် ၼႂ်းၵၢၼ်သိုၵ်းၵၼ်ၼႆႉ တေလႆႈမိူဝ်းထၢမ်တူၺ်း ၵျေႃႇလႃႉၶဝ် သႅင်ဝႃႉၶဝ် ၸွမ်မိူင်းၶဝ် ၸွင်ႇၽွမ်ႉၼႃႇ ပေႃးဝႃႈႁိုဝ်ၵေႃႈ ၸွမ်မိူင်းၼႆႉ ႁိုဝ်ၵေႃႈ မၼ်းၽွမ်ႉဢေႃႈၼႃႇ ၸွမ်မိူင်းၼႆႉ ၸွမ်မိူင်း ၸွမ်မိူင်းၼႆႉ မၼ်းယိူင်းဢၢၼ်း ဢဝ်တႆးၼႆႉ ႁဵတ်းၵၢၼ်ပၼ်မၼ်းၼႃႇ ဢဝ်တႆးၼႆႉ ႁဵတ်းၵၢၼ်ပၼ်မၼ်း ၵမ်းၼႆႉ ပေႃးဢဝ်တႆးၼႆႉ ႁဵတ်းၵၢၼ်ၼႆ ပေႃးတႆးႁဝ်းၵႂႃႇ တႆးၵၼ်ၶိုၼ်းယိုဝ်းၵၼ် မၼ်းတေၸႂ်ႉလွၵ်းလၢႆးၼႆႉ ၵမ်းၼႆႉ ပေႃးပိူၼ်ႈမႃးလႆႈႁူမ်ႈမိုဝ်းၵၼ်ႁဵတ်း ပေႃးၸိူင်ႉၼၼ် မၼ်းလႆႈတင်းသွင်တႃၵမ်းၼႆႉ ပေႃးလူဝ်ႇၵဵပ်းသိုၵ်း ၵဵပ်းဢဝ်တီႈတႆးတိၵ်းတိၵ်း၊ ပေႃးလူဝ်ႇၵဵပ်းၶဝ်ႈၵဵပ်းၼမ်ႉ ၵဵပ်းငိုၼ်းဢဝ်တီႈတႆးတိၵ်းတိၵ်း၊ ၵူၺ်းၵႃႈ ပေႃးလူဝ်ႇတိုၵ်းၼႆ ဢမ်ႇလူဝ်ႇၵႂႃႇတိုၵ်းပိူၼ်ႈ ပႂ်ႉဢဝ်တိုၵ်းတႆးၵူၺ်း။ ၼႆႉ လၢႆးၸွမ်မိူင်းၶဝ်ႁဵတ်းၵၼ်ၼေႃႈ၊ ၸၢႆးၸွမ်မိူင်းၶဝ် သႅင်ၽႃႉသႅင်ဝႃႉၵေႃႈ တႆးႁဝ်းၶႃႈ ဢမ်ႇႁူႉၶိုတ်းတၼ်းဢၼ်ၼႆႉ တေမီးတင်းၼမ်ဢႃႈ၊ ဢမ်ႇႁူႉၶိုတ်းတၼ်းဝႃႈ ၵဵပ်းမၼ်းမိူၼ်ၼၼ် ဢၼ်တီႈပိူၼ်ႈလဵၼ်ႈတေႃႇႁဝ်းၼႆႉ ပိူၼ်ႈဢဝ် ဢွၼ်ၵၼ် ၼႃႇ။ ၵူၺ်းၵႃႈ ပေႃးဝႃႈတႃႇႁဝ်း ၽႂ်ဢမ်ႇႁဵတ်းသင်ပၼ်ႁဝ်းလႃႇ ဢၼ်ၼႆႉ တႆးႁဝ်းၶႃႈ တေလႆႈဝူၼ်ႉတူၺ်းတႄႉတႄႉၶႃႈၼေႃႈ။ တႄႉဝႃႈ ႁဝ်းႁၼ်ယဝ်ႉ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး ပိူၼ်ႈပေႉၵိၼ်ၵူၼ်းမိူင်းႁဝ်းတၢၼ်ႇႁိုဝ် ၶဝ်ၵေႃႈႁၼ်ဢဝ် ၶဝ်ဢမ်ႇႁတ်းလၢတ်ႈသင်သေမဵဝ်းၶႃႈ။ ယွၼ်ႉဝႃႈ ယွၼ်ႉပိူဝ်ႈၶဝ် လႆႈလဵင်ႉဝႆႉၵူၼ်းၽိတ်းၶႃႈ ၼႃႇ။ ပေႃးလဵင်ႉဝႆႉၵူၼ်းၽိတ်းယဝ်ႉၼႆ တႃႇတေၸၢင်ႈၶိုၼ်း တွပ်ႇထဵင်ပိူၼ်ႈၶိုၼ်းၼႆႉ ဢမ်ႇၸၢင်ႈႁတ်းဢႃႈ။ ၵူၺ်းၵႃႈ ပေႃးပဵၼ်ၸိူဝ်ႉၶိူဝ်းတႆးဝႆႉ ဢမ်ႇလႆႈ ယူႇတီႈလႂ် ဢဝ်တၢႆဢႃႈ ပေႃးႁူႉတီႈယူႇ ဢမ်ႇလႆႈ။ ပေႃးႁဵတ်းၸိူင်ႉၼၼ်ၼႆ ထၢမ်ဝႃႈ မၼ်းႁဵတ်းၵၢၼ်တႃႇတႆးၶႃႈၼႆ ႁဵတ်းၵၢၼ်တႃႇပိူၼ်ႈ။ တႆးမီးတီႈလႂ် ၸွမ်းဢဝ်တၢႆ၊ တႆးယူႇတီႈလႂ် ၸွမ်းတဵၵ်းတဵင်ၼႆ။ ပေႃးပိူၼ်ႈမႃး သမ်ႉသုတ်ႉႁူၼ်လင်ပၼ် ပၼ်တီႈယူႇ ပၼ်တီႈသဝ်း ပၼ်တီႈၵိၼ် ပၼ်တီႈၵႂႃႇ ပၼ်တီႈႁႃၵိၼ်။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ဢၼ်ၼႆႉ ႁဝ်းသုမ်းၶႃႈၼေႃႈ။ တႆးႁဝ်းၼႆႉ ႁဝ်းဢမ်ႇၸႂ်ႈသုမ်းယွၼ်ႉပိူဝ်ႈပိူၼ်ႈ၊ ႁဝ်းသုမ်းယွၼ်ႉပိူဝ်ႈတႆးႁဝ်းၵူၺ်း။ ယဝ်ႉၵေႃႈ တႆးႁဝ်းသုမ်းၼႆႉၵေႃႈ ဢမ်ႇၸႂ်ႈယွၼ်ႉပိူဝ်ႈၸိူဝ်းဢၼ်ႁဝ်းၵႂႃႇမိူင်းၶႄႇမိူင်းထႆးၸိူဝ်းၼႆႉၼႃႇ၊ မၼ်းသုမ်းယွၼ်ႉပိူဝ်ႈၸိူဝ်းဢၼ် ဝႅၵ်ႇၵွင်ႈႁေၵေႃႈ သၢင်ႈလၢဝ်ႉ သၢင်ႈလၢဝ်ႉ ယူႇယူႇဢဝ် ၼႃႈဢဝ်ၼဵၼ်သႂ်ႇၵူၼ်းမိူင်းႁဝ်းႁေ ယူႇယူႇသူၼ်ႈၵွင်ႈႁႆႇၵူၼ်းမိူင်းႁဝ်းႁေ။ ပေႃးမႃးတူၺ်း မိူၼ်ၸိူင်ႉၵဝ်ႈၵၢင်ႉၶဝ် ႁဵတ်းတေႃႇသိုၵ်းၵူၼ်းမိူင်းတႆးၼႆႉ တင်းတင်းၼႆႉ ၶဝ်မီးတၢင်းၽိတ်းသင်။ ၶဝ်ၵႅတ်ႇၶႄၼမ်ႉလိၼ်ႁိၼ်ၽႃမိူင်းႁဝ်း။ ဢၼ်သိုၵ်းၶူဝ်းၶဵဝ်ၵူႈၵေႃႉ လႆႈၵိၼ်ၶဝ်ႈဝၼ်းမိူဝ်ႈၼႆႉၵေႃႈ ယွၼ်ႉပိူဝ်ႈမီးမႄႈၼမ်ႉမၼ်းၼႆႉၼႃႇ၊ မႄႈၼမ်ႉမႃႉၼႆႉ မႄႈၼမ်ႉမႃႉၼႆႉ တေမႃးလေႃႇလဵင်ႉၼႃး။ ၵမ်းၼႆႉ ၵူၼ်းမိူင်းၼႆႉ ၵႂႃႇၵႅတ်ႇၶႄမႄႈၼမ်ႉမႃႉၼၼ်ႉၼႃႇ၊ ၵႅတ်ႇၶႄမႄႈၼမ်ႉမႃႉ ယႃႇပေႁႂ်ႈမႃးၶုတ်းၶမ်းၼႂ်းမၼ်း၊ ယႃႇပေႁႂ်ႈၼမ်ႉၼႂ်းမႄႈၼမ်ႉမႃႉၼႆႉ ၵႂႃႇၶဝ်ႈၼႂ်းႁႆႈၼႂ်းၼႃးသေ မိူၼ်ၸိူင်ႉၼင်ႇ တၢင်းပီႈၼွင်ႉတႃႈၶီႈလဵၵ်းၶဝ်ၼႆႉ တၢင်းပွတ်းသၼ်သၢႆးၼႆႉ ပီႈၼွင်ႉတႃႈၶီႈလဵၵ်းၶဝ် ၺႃးၵိၼ်ၵႂႃႇၼမ်ၼမ်သေ ၵုမ်ႇပၼီႇမႃးၶုတ်းၼႆႉ ပဵၼ်ၽႂ်ၶႃႈ၊ ပဵၼ်ၵုမ်ႇပၼီႇ UWSA ၶဝ်ၶႃႈၼႃႇ။ မႃးၶုတ်းၵမ်းၼႆႉ ၼမ်ႉၵွင်ႉၼမ်ႉငူၼ်ႉၶွင်မၼ်းၼႆႉ လႆၶဝ်ႈၼႂ်းၼႃးၶဝ် လႆၶၢႆပေႃးၶၢႆပေႉ ဢမ်ႇၸႂ်ႈၶႃႈၼႆႉ။ ၵမ်းၼႆႉ ၼႃးၶဝ်ၼႆႉ ယၢမ်ႈၽုၵ်ႇယၢမ်ႈသွမ်ႈလႆႈလီ။ ၵမ်းလိုၼ်းသုတ်းမႃးၼႆႉ ၶူၺ်လိၼ်ဢၼ်ပိူၼ်ႈၶုတ်းၼၼ်ႉ မႃးထူမ်ပႅတ်ႈၼႃးၶဝ်မူတ်း၊ တင်းတႄးမၼ်းၼႆႉ တင်းလွၵ်းၼႃးမၼ်းၼႆႉ ပဵင်းၵၼ်မူတ်းဢႃႈ။ ဢမ်ႇၸၢင်ႈႁဵတ်းႁႆႈႁဵတ်းၼႃးၶႃႈ ၵမ်းၼႆႉ။ ဢၼ်ၼႆႉၶႃႈၼႃႇ ဢၼ်ဝႃႈႁဝ်းဢမ်ႇသူၼ်ၸႂ်လွင်ႈၼၼ်ႉ ယွၼ်ႉပိူဝ်ႈပီႈၼွင်ႉတႃႈၶီႈလဵၵ်းၶဝ် ဢမ်ႇႁတ်းလုၵ်ႉၶိုၼ်ႈမႃးသၢၼ်ၶတ်းတႄႉတႄႉ။ ၵမ်းလိုၼ်းသုတ်းမႃးၼႆႉ မၼ်းႁၢႆပႅတ်ႈၼႃးၶဝ်ၼႆႉ ၵွႆၵႂႃႇ ဢမ်ႇႁူႉလၢႆပၢၵ်ႇဢေႇၵႃႉၶႃႈ။ ၼႆႉ ပီႈၼွင်ႉတႃႈၶီႈလဵၵ်းၶဝ် ၺႃးၵိၼ်ၼႃႇမႃး။ ၵမ်းၼႆႉ ပႆႇဝႃႈ တႃႇပီႈၼွင်ႉတႃႈၶီႈလဵၵ်းၶဝ် တၢင်းမိူင်းထႆးၼႆႉၵေႃႈ ၺႃးၵိၼ်ၼႃႇမႃးၼႆႉ ၼႃႇ။ ပိူၼ်ႈမႃး ယူႇတူဝ်လႄႈ ၶဝ်မႃးၶုတ်း လႄႈဢိူတ်ႉလႄႈထၢတ်ႈ တၢင်းၽၢႆႇၼိူဝ်မႄႈၼမ်ႉၵူၵ်းၼႆႉ လႆလူင်းမႃးသႂ်ႇၶဝ် ၼမ်ႉထူမ်ႈႁၢႆပၼ် မႄႈသၢႆၼႆႉၵေႃႈ ၵႃႈႁိုဝ် ၼမ်ႉမႃး ဢဝ်ၶူၺ်လိၼ်ဢွၵ်ႇမႃးထူမ်ႈမၼ်းၶဝ် ထူမ်ႈမၼ်းၶဝ် ထႆးၵေႃႈ တိုၵ်ႉသၢၼ်ၶတ်းဢဝ် တိုၵ်ႉပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၶႃႈၼႃႇ ပေႃးပွႆႇပိူၼ်ႈႁဵတ်းဢဝ် တႃႇတေၶိုၼ်းၵိုတ်းမၼ်းငၢႆႈ။ ၵမ်းၼႆႉ ပေႃးဝႃႈပီႈၼွင်ႉဝဵင်းလႃႈသဵဝ်ႈၶဝ် ပႂ်ႉဢဝ်ပီႈၼွင်ႉဝၢၼ်ႈၸႄႈၶဝ် လုၵ်ႉၶိုၼ်ႈတေႃႇသူႈ ၵူၺ်းၶဝ် ၵူၼ်းၼႆႉ 44 ၵေႃႉၵူၺ်းၼႆႉ တေပေႉလႆႈၵူၼ်းသိုၵ်းၵၼ်ယိပ်းၵွင်ႈၵၢင်ႇၶႃႈ။ သိုၵ်းၶဝ်သမ်ႉ လုၵ်ႉၶိုၼ်ႈမႃးၸွႆႈသင်သေၸုမ်း၊ ဢမ်ႇမီးၸုမ်းလႂ် ဢမ်ႇမီးၵေႃႉလႂ်ဢွၵ်ႇမႃး ၸိူဝ်းယိပ်းၵွင်ႈၵၢင်ႇၶႃႈ။ ပွႆႇပိူၼ်ႈယိပ်းၵွင်ႈၵၢင်ႇႁေ ဢဝ်သူၼ်ႈၵွင်ႈတၢပ်ႇၵူၼ်းႁဝ်း၊ ပွႆႇပိူၼ်ႈယိပ်းၶွၼ်ႉႁေ ၶွၼ်ႉႁေ ၶွၼ်ႉပိူၼ်ႈႁၢႆၵူၼ်းႁဝ်း၊ ဢမ်ႇႁတ်းလၢတ်ႈသင် ၸုမ်းယိပ်းၵွင်ႈၵၢင်ႇတႆးႁဝ်း။ ၵမ်းၼႆႉ ပေႃးဝႃႈပီႈၼွင်ႉဝၢၼ်ႈၸႄႈၶဝ်ၼေႃႈ ပီႈၼွင်ႉဢၼ်လႆႈၸႂ်ႉမႄႈၼမ်ႉမႃႉတင်းသဵင်ႈၸိူဝ်းၼၼ်ႉ ဢမ်ႇၸၢင်ႈႁဵတ်းႁႆႈႁဵတ်းၼႃး ဢမ်ႇၸၢင်ႈဢဝ်ၼမ်ႉမႃးသႂ်ႇၼႃး ပေႃးၼႆၸိုင် ႁႂ်ႈၵူၼ်းသိုၵ်းယိပ်းၵွင်ႈၸိူဝ်းၼၼ်ႉၵေႃႈ ဢိုပ်းၶဝ်ႈဝႆႉဢႃႈ ၼႃႇ။ ယွၼ်ႉဝႃႈ မိူဝ်ႈၵူၼ်းမိူင်းတေႃႇသူႈၼႆႉ ပွႆႇၵူၼ်းမိူင်းတေႃႇသူႈၵေႃႉလဵဝ် ဢမ်ႇၸုၵ်းယူႇၽၢႆႇၵူၼ်းမိူင်း ဢမ်ႇၸွႆႈသင်ၵူၼ်းမိူင်းဢႃႈ ၼႃႇ။ ဝၼ်းမိူဝ်ႈၼႆႉ ပိူၼ်ႈၺွပ်းၵူၼ်းၵႂႃႇၵဝ်ႈၵေႃႉၼႆႉ ပႆႇပွႆႇၶိုၼ်းၼႃႇ။ တႄႉတႄႉၼႆႉ ၶဝ်ၺွပ်းၵႂႃႇ 30 ပၢႆ တင်းမူတ်းၼႆႉ ၶဝ်ၺွပ်းၵႂႃႇမူတ်းၶႃႈလႄႈ ၸႂ်ႈၼႆႉၼႃႇ။ ဝႃႈၶဝ်ၶိုၼ်းပွႆႇမႃးၽွင်ႈဢႃႈ ပွႆႇမႃး 30 ပၢႆ ၵိုတ်းဢူၵ်း မိူဝ်ႈလဵဝ်ၼႆႉ ၵိုတ်းဢူၵ်းမွၵ်ႈၵဝ်ႈၵေႃႉ။ ၵဝ်ႈၵေႃႉၼႆႉ မၢင်ၵေႃႉၼႆႉ ၶႃႁၵ်းဢဝ်ၶႃႈဝႃႈ ၶဝ်ႁႅမ်ပႅတ်ႈၼႃႇ ၼႃႇ။ မၢင်ၵေႃႉၼႆႉ ပွတ်ႇမၼ်းတႅၵ်ႇ မၼ်းသႆႈမၼ်းတႅၵ်ႇဢဝ်ၶႃႈဝႃႈ ၶဝ်ႁႅမ်ၼႃႇ ၼႃႇ။ တူၺ်းၶႃႈလူး တႄႉတႄႉၼႆႉ မီးၵွင်ႈၵၢင်ႇၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ လူဝ်ႇလုၵ်ႉၶိုၼ်ႈတိုၵ်းဢဝ်တႃႇၼႆႉ ပေႃးၸိူင်ႉၼႆ ယႃႇပေဝႃႈ ပေႃးႁဝ်းတိုၵ်းလႆႈဝဵင်း ၵူၼ်းဝဵင်းႁဝ်း ဝဵင်းလႆႈၵတ်းယဵၼ်ဢဝ်ၶႃႈလူး၊ တိုၵ်းလႆႈဝၢၼ်ႈၵေႃႈ ဝၢၼ်ႈႁဝ်း ဝၢၼ်ႈလႆႈၵတ်းယဵၼ်ဢဝ်ၶႃႈလူး။